ၶၢဝ်ႇ ၵူၼ်းၼႂ်းဝဵင်းၵုၼ်ႁဵင်ၵေႃႉၼိုင်ႈ ၺႃးၸူၼ်ပႂ်ႉၸွမ်းတၢင်း ယၢမ်းၵၢင်ၶမ်ႈ ၼႂ်းဝူင်ႈၵၢင်ၵုၼ်ႁဵင်ၵႃလီႉ။ မိူဝ်ႈဝႃးၼႆႉ မီးၵူၼ်းၸၢႆးၼႂ်းဝဵင်းၵုၼ်ႁဵင်ၵေႃႉၼိုင်ႈ လုၵ်ႉၵုၼ်ႁဵင် တေမိူဝ်းၵႃလီႉၼႆသေ သမ်ႉမိူဝ်းၺႃးၸူၼ်ပႂ်ႉၸွမ်းတၢင်းငွၵ်း ယၢမ်းၵၢင်ၶမ်ႈ ၼႂ်းဝူင်ႈၵၢင်ၵုၼ်ႁဵင်ၵႃလီႉ ဝႃႈၼင်ႇၼႆ။ ၵဵဝ်ႇလူၺ်ႈလွင်ႈၼႆႉသေ ၵူၼ်းႁူႉၸၵ်းၵေႃႉၼိုင်ႈ လၢတ်ႈၼႄတီႈငဝ်းလႅင်းႁုင်ႈမႂ်ႇဝႃႈ ဝၼ်းထီႉ 23 လိူၼ်ဢေႃးၵၢတ်ႉ ပီ 2022 ယၢမ်းၵၢင်ၶမ်ႈ 7 မူင်း 30 မိၼိတ်ႉ မိူဝ်ႈဝႃးၼႆႉ ၸၢႆးမူၼ်း မၼ်းလုၵ်ႉၼႂ်းဝဵင်းၵုၼ်ႁဵင် မိူဝ်းၵႃလီႉ မိူဝ်းၺႃးၸူၼ်သွင်ၵေႃႉ မႃးပႂ်ႉၸူၼ်ၸွမ်းတၢင်း တီႈၼႂ်းၵႄႈၵၢင်ၵုၼ်ႁဵင်လႄႈ မီးၸူၼ်သွင်ၵေႃႉ ဝႅၼ်ၵျွၵ်းႁိုတ်ႉ ၽုတ်းဢွၵ်ႇမႃးၼႂ်းယုမ်းသေ ဢဝ်မႆႉၽၢတ်ႇသႂ်ႇမိုဝ်းၸၢႆးမူၼ်းသေယဝ်ႉ ဢမ်ႇၵႃး ပေႃႉသႂ်ႇထႅင်ႈႁူဝ်လူတ်ႉၶိူင်ႈၸၢႆးမူၼ်းလႄႈ ၸၢႆးမူၼ်းလႆႈၵိုတ်းလူတ်ႉၶိူင်ႈၵႂႃႇဢေႃႈ ဝႃႈၼင်ႇၼႆ။ သိုပ်ႇသေၼႆႉယဝ်ႉ ၵမ်းၼၼ်ႉ ၽွင်းၸူၼ်သွင်ၵေႃႉ ၵၼ်ႉၸူၵ်းတူၺ်း ထွင်ႈသိူဝ်ႈထွင်ႈၵူၼ်ၸၢႆးမူၼ်းယူႇၼၼ်ႉ လိူၵ်ႈဢမ်ႇလႄႇ သမ်ႉမီးၵႃးလူင် 10 လေႃႉမႃးလႄႈ ၸူၼ်သွင်ၵေႃႉၼၼ်ႉၵေႃႈ ၼႅတ်ႈပၢႆႈဝႆႉ ၸၢႆးမူၼ်းၼႅတ်ႈၸၵ်ႉဢဝ်လူတ်ႉၶိူင်ႈမၼ်းသေ ၶီႇလႅၼ်ႈၸွမ်းၵႃး 10 လေႃႉမိူဝ်းၵႂႃႇ ဝႃႈၼႆဢေႃႈ။ ၸၢႆးမူၼ်းၼႆႉ မေးမၼ်းၼၢင်းၸိုဝ်ႈၼၢင်းယိင်း ယူႇပွၵ်ႉ 3 ဝဵင်းၵုၼ်ႁဵင်ဢေႃႈ။ ဝၢႆးသေ ၸူဝ်ႈသိုၵ်းမၢၼ်ႈသိမ်းဢႃႇၼႃႇ ၸိုင်ႈမိူင်းႁဝ်းမႃး လႆႈပီပီပၢႆၼႆႉ ႁဵတ်းႁႂ်ႈပၢႆးမၢၵ်ႈမီးၼႂ်းမိူင်းႁဝ်း တူၵ်းတႅမ်ႇလူင်းႁႅင်း ႁူဝ်ပၢၵ်ႇလႂ် 70% ယဝ်ႉလႄႈ ၶၼ်ၵုၼ်ႇၵႃႉတၢင်းၶၢႆၵေႃႈ ၶိုၼ်ႈၵူႈမဵဝ်းသေ ၽူႈလၵ်ႉၵူၼ်းၸူၼ်ၼႆႉၵေႃႈ လိူင်ႇၼမ်မႃးတႄႉတႄႉ။ ႁဵတ်းၵၢၼ်သင်ၵေႃႈ ဢမ်ႇပဵၼ်ၵၢၼ်သင်၊ ၵၢၼ်ႁႃလဵင်ႉတွင်ႉၼႆႉၵေႃႈ ၵပ်ႉၵိၼ်းမႃးတႄႉတႄႉၶႃႈ။ ၵွပ်ႈၼႆ ယူႇတီႈၶႃႈႁဝ်းလႆႈႁၼ် ၵူၼ်းႁူႉၸၵ်းထူပ်းၺႃးလွင်ႈၸိူဝ်းၼႆႉသေ ၶႂ်ႈယွၼ်းၽၢၵ်ႇထိုင် ၵူႈၵေႃႉၵူႈဝၢၼ်ႈၵူႈၸဝ်ႈလႄႈ ႁႂ်ႈဢဝ်လွင်ႈႁူမ်ႇလူမ်ႈတူဝ်ၵဝ်ႇလႄႈ ၶူဝ်းၶွင်ပႃးၸပ်းတူဝ် ဝႃႈၼႆ။ လႆႈႁူႉၸွမ်းၶေႃႈမုၼ်းၶၢဝ်ႇ ငဝ်းလႅင်းႁုင်ႈမႂ်ႇ ဢွၵ်ႇၼႄမီးဝႆႉၼင်ႇၼႆၶႃႈ။ မႂ်ႇသုင်တင်းသဵင်ႈၶႃႈ။